ၵွႆးမလူဝ်ႇ 500 ၼႆၶႃႈၼေႃႈ။ မိူဝ်ႈဢွၼ်တၢင်း တီႈမိူင်းယႃႇသၸူဝ်ႇၼႆႉ မီးၵူၼ်းၵႃႉသထေးလူင်ႁႃႈၵေႃႉၼႆၶႃႈ။ သထေးႁႃႈၵေႃႉၼႆႉ မီးတီႈမိူင်းယႃႇသၸူဝ်ႇႁႄႉ။ ၼႆႉၵေႃႈပဵၼ်ႁွႆးမလူဝ်ႇ 500 ၼႆၶႃႈၼေႃႈ။ ပေႃးၶဝ်တေဢွၵ်ႇၵႃႇၵႃႉၼိုင်ႈပွၵ်ႈၼႆႉ သႅင်ငူဝ်ႇလူဝ်ႇၼႆႉ ဢွၵ်ႇ 500 လမ်း 500 လမ်း ၵႂႃႇၼမ်ၽႅဝ်လႄႈ ယွၼ်ႉပိူဝ်ႈဝႃႈ ၵူၼ်းၵႃႉမိူင်းၶဝ် သထေးမိူင်းၶဝ်ၼမ်ၽႅဝ်လႄႈ ၵူၼ်းၵႃႉၵေႃႈၼမ်ႁႄႉလႄႈ ႁွႆးမလူဝ်ႇၼႆႉပဵၼ်ၼႆၵႂႃႇပႅတ်ႈၼႆၶႃႈၼေႃႈ။ ၼႆၶႃႈ ၼႆၶႃႈ။ ဢၼ်ႁဝ်းလႆႈၵႃႉလႆႈၶၢႆဝႃႈၸိူဝ်းၼၼ်ႉၼႆၵေႃႈ ႁႂ်ႈမျၢတ်ႈ ႁႂ်ႈမီးၼမ်ႉတူၼ်းၼမ်ႉတွၼ်း ႁႂ်ႈႁွင်ႇမၢၵ်ႇထၢင်ႇသၢင်ႇ ႁႂ်ႈမိူၼ်ၼင်ႇတၢင်ႇၸႂ်ၵၼ်။ ဝႆႉၵေႃႈ 500 ယဝ်ႉၵေႃႈ ၶိုၼ်းမီးတီႈမၼ်းဝႆႉ ၵူႈတီႈၵူႈတၢင်းၼႆၶႃႈၼေႃႈ။ တီႈဢၼ်ႁဝ်းမႃးဝႆႈၽြႃးၸိူဝ်းၼႆႉ တီႈဢၼ်ႁဝ်းမႃးလႄႇလဵၼ်ႈၸိူဝ်းၼႆႉၼႆ ပဵၼ်တီႈဢၼ်မီးသၢၵ်ႈသေႇလၵ်းထၢၼ်လႄႈ ပဵၼ်တီႈဢၼ်မီးပိုၼ်းၽြႃးပဵၼ်ၸဝ်ႈႁဝ်းတႄႉတႄႉဝႃႈဝႃႈၼႆၶႃႈ။